ပိူၼ်ႈ ဢၢႆႈသွင်တူဝ်ၵႂႃႇလႄႈၼႆဝႃႈ။ မႃးလႄႈ မႃးလႄႈ ပီႈတဵင်ႇ။ ဢိူဝ်ႈ ဢၼ်ၼႆႉ ၶႅၵ်ႇၵူၼ်းမႃး။ ဢိူဝ်ႈ ဝႃႈလႃႇ ၵူၼ်းႁဝ်း တေလၢတ်ႈၵၼ်ဝႆႉ ႁႂ်ႈမႃးတီႈၼႆႈၼႃႇ။ မႄႈယိင်းလူး။ ဢိူဝ်ႈ လီ လီ လီ။ ယႃႇၶႃႈ ဝႃႈႁိုဝ် ယႃႇသင်ႇဝႆႉ ပဵၼ်ၼွင်ႉၼၼ်ႉၼေႃႈ ပိူၼ်ႈ ၶႃႈယင်းမႃးၶႃႈ။ ဢိူဝ်ႈ တင်ႈဢွၵ်ႇမႃးၼႆ။ ဢႆႈဢေႃႈ ၸွႆႈပိူၼ်ႈၼၼ်ႉ ၵေႃႈပေႃးၸႂ်ၼႃႇ။ ဢၢႆၶဝ်ၸိူင်ႉၼၼ်။ တႄႉ တႄႉ။ ၵူၼ်းမႃးထိုင်ၶႃႈ ပီႈယႂ်ႇ။ ဢိူဝ်ႈ လဵဝ်။ ဝႃႈႁိုဝ်။ ပဵၼ်ၸႂ် ၵေႃႈပဵၼ်ၼႃႇ။ ဢၢႆၶဝ်ၸိူဝ်းၼႆႉလႄႈ ၵူၼ်းၶဝ်ၶႂ်ႈၼပ်ႉဝႆႉၼႆႉၼႃႇ၊ ၶဝ်ၶႂ်ႈႁဵတ်းယၢပ်ႇဝႆႉၼႆႉ။ ၼၼ်ႉ လွင်ႈတီႈႁၼ်ၼၼ်ႉ။ ဢိူဝ်ႈ ၸႂ်ႈတႄႉ။ ယႃႇ မႃးထိုင်ယဝ်ႉၶႃႈ။ ဢိူဝ်ႈ လဵဝ် ဢဝ်ၵႂႃႇမတ်ႉဝႆႉ။ ဢေႃႈၶႃႈ။ မႃး မႃးလႄႈ မႃးလႄႈ။ ၸႂ်ႈ ၶႃႈတေယဵၼ်လႄႈၼႃႇ၊ ၶႃႈတေၸွႆႈၼွင်ႉၼႃႇၵွၼ်ႇၼႃႇ။ ၼွင်ႉယိင်း ပီႈဢၢႆႈ တေႁဵတ်းလႃႇ ပီႈၸၢႆးသၢႆ ပီႈၼွင်ႉမူၵ်းပႃဢိူဝ်ႈၼႆႉ။ ပႂ်ႉတူၺ်းၵွၼ်ႇလႄႈ မူၺ်။ မႃးၵွၼ်ႇ မႃးၵွၼ်ႇ။ ၵဵပ်းဝႆႉ ၵဵပ်းဝႆႉ။ လဵဝ်မႂ်းၺႃးပေႃႉယဝ်ႉၼႆႉ ၼွင်ႉလႆႈၵႂႃႇၼႃႇ။ မူၺ် မူၺ် ၵမ်းၵွၼ်ႇ။ ၶဝ်ႈပႆတူၺ်းၼွင်ႉလၢႆးၵွၼ်ႇၼႃႇ မူၺ်။ ပီႈဢၢႆႈ။ လုၵ်ႉၶိုၼ်ႈ မႃး ၵေႃႈမႂ်းၶႂ်ႈပီႈဢၢႆႈမႂ်းလွတ်ႈ မႂ်းလူဝ်ႇယွမ်းပဵၼ်မေးၵဝ်။ ဢႃႈ ၶႃႈဢမ်ႇၶႂ်ႈပဵၼ်မေးၵၼ် မႂ်းၵေႃႈလႄႈ ဢမ်ႇယွမ်း။ ဢမ်ႇယွမ်းၸၵ်းၵၢၼ်ယႂ်ႇ။ ယႃႇ ပႆႇယႃႇ။ ဢဝ်လႄႈ ၸႂ်ႈမႃး။ ႁႂ်ႈလႆႈဝႃႈႁိုဝ်။ ဢဝ်ၼွင်ႉမၼ်းၵႂႃႇမႃး။ ၼွင်ႉ ဢမ်ႇလူဝ်ႇယွမ်း။ ဢဝ်ၵႂႃႇမႃးၼႆႉလူး။ ပႂ်ႉတူၺ်းဝႆႉလီၼႃႇ။ မတ်ႉဝႆႉလီလီ။ ဢေႃႈ မတ်ႉဝႆႉ ၵႆၵႆဢိတ်းၵေႃႈလႆႈ။ ဢိူဝ်ႈ ပႆတေႃႇ။ ဢေႃႈ ယူႇလီၵွၼ်ႇၼေႃႈ။ ပေႃး ၶဝ်ႈဝႃႈလႄႈ။ မႂ်း မႂ်း ၼႆႉ ၵူဝ်တႄႉယဝ်ႉ။ ဢိူဝ်ႈ ၶွင်ႁဝ်း လႆႈၸႂ်ၵၼ်ၼေႃႈ။ လႆႈၸႂ် ၶႅမ်ႉမူတ်းဝႆႉ မူတ်းၶဝ်ႈမႃး မူတ်းၶႅမ်ႉၼေႃႈ။ ဢိူဝ်ႈ ၸၢင်ႈမႃးပႅတ်ႈၼႆႉ။ ဝႃႈ ၼႆႉယၢႆး ဢၢႆႈ လင်ယိင်းၸိူဝ်းၼႆႉ မီးၵူၼ်းမႃးၸွႆႈၵႂႃႇမူတ်းယဝ်ႉၶႃႈ။ ႁႃႉ ဝႃႈၵေႃႈ လင်ယိင်းၸိူဝ်းၼႆႉ မီးၵူၼ်းၸွႆႈၵႂႃႇမူတ်းယဝ်ႉၶႃႈ။ ဢဝ်ဝႆႉ လၢတ်ႈၵူၼ်းႁဝ်းၵူႈၵေႃႉ ၸၢင်ႈဢၼ် လၢတ်ႈၵူၼ်းႁဝ်းၵူႈၵေႃႉ ၸွမ်းႁႃ ၸွမ်းႁႃတူဝ်မၼ်းႁႂ်ႈလႆႈၼႃႈ။ ၼင်ႈလူင်း တၢႆလူၺ်ႈ။ ဢၢႆႈ တေသၢၼ် ၶွင်ၶဝ်ၼႆႉ မိူဝ်ႈဢၢႆႈ ၸတ်းၵၢၼ်ၵူၼ်းၼၼ်ႉၼႆႉ။ ၶွင်ၼွင်ႉၶဝ်။